ၼႂ်းၶူင်းၵၢင်လူင်ၼႆႉ ၵူၼ်းႁဝ်းၵူႈၵေႃႉ ပေႃးဝႃႈၵိူတ်ႇမႃးပဵၼ်ၵူၼ်းယဝ်ႉ ပေႃးၼႆၸိုင် သိမ်ႇလဵၵ်ႉတေႃႇယႂ်ႇ တိုၼ်းတေမီးဢူၺ်းၵေႃႉၽႂ်မၼ်းယူႇ။ ၵူၺ်းၵႃႈ တေထူပ်းၺႃးဢူၺ်းၵေႃႉလီႁိုဝ် ဢူၺ်းၵေႃႉႁၢႆႉၼၼ်ႉတႄႉၵေႃႈ ယူႇတီႈၸဝ်ႈၵဝ်ႇမေႃလိူၵ်ႈႁဵတ်းၵေႃႉၽွင်ႈ။ ယူႇတီႈၵၢမ်ႇၸတႃႇၸဝ်ႈၵဝ်ႇ ႁဵတ်းသၢင်ႈၶိုင်ပွင်ပၼ်ၽွင်ႈၵေႃႈ တေပႃးယူႇ။ ယွၼ်ႉသင်လႄႈ ပေႃးဝႃႈၼၼ် ယွၼ်ႉပိူဝ်ႈဝႃႈ ၵူၼ်းႁဝ်းၵမ်ႈၼမ် ယၢမ်းမိူဝ်ႈတူဝ်ၵဝ်ႇထူပ်းတၢင်းယၢပ်ႇၽိုတ်ႇသေလွင်ႈလွင်ႈၼၼ်ႉ ၵႆႉလႄႇပွင်ႉၶၢင်းဝႃႈ ၵၢမ်ႇဢမ်ႇလီၼႆသေ ၼႄးဝူတ်ႈၼႄးၵၢမ်ႇတူဝ်ၵဝ်ႇယူႇ။ ယၢမ်းမိူဝ်ႈၵႂႃႇထူပ်းၺႃး ဢၼ်တူဝ်ၵဝ်ႇလႆႈၸႂ်မႅၼ်ႈၸႂ်ၼၼ်ႉတႄႉၵေႃႈ သမ်ႉဝႃႈၵၢမ်ႇလီၼႃႇၼႆၼၼ်ႉယဝ်ႉ။ ဢဝ်ၵၢမ်ႇတူဝ်ၵဝ်ႇၼၼ်ႉ ႁဵတ်းလွင်ႈႁဵတ်းတၢင်းမၼ်းယူႇတႃႇသေႇလႄႈ သင်ဝႃႈယူႇတီႈၵၢမ်ႇပွင် ႁဵတ်းၵၢၼ်သင်သေဢမ်ႇဝႃႈ ၵၢၼ်လေႃးၵီႇႁိုဝ် ဢမ်ႇၼၼ် ၵၢၼ်လေႃးၵုတ်ႉတရႃႇၵေႃႈယဝ်ႉ ပေႃးဝႃႈလႆႈႁဵတ်း ၵေႃႈၺႃးဢူၺ်းၵေႃႉလီ ႁူမ်ႈတုၵ်ႉႁူမ်ႈယၢၵ်ႈ ႁူမ်ႈႁဵတ်းႁူမ်ႈသၢင်ႈၸွမ်းၵၼ် ပေႃးၼႆၸိုင် ၵၢၼ်ငၢၼ်းၸဝ်ႈၵဝ်ႇ ၶႂ်ႈႁဵတ်းၶႂ်ႈသၢင်ႈၸိူဝ်းၼၼ်ႉၵေႃႈ ႁူႉတေၸဵဝ်းထိုင်တီႈဢွင်ႇမၢၼ်ယူႇဢမ်ႇႁၢင်ႉ။ သင်ၸိူဝ်ႉဝႃႈ မုၼ်ပႃႇရမီႇဢမ်ႇၸုင်ၸူး ၵွင်းမူးႁဝ်းဢမ်ႇၸုင်ႁႃသေ သမ်ႉလႆႈၵႂႃႇႁဵတ်းၵေႃႈၺႃး ၵူၼ်းတၢင်းယၢမ်ႈဢမ်ႇလီ ၵိၼ်ၵျေႃႇလေႃႇၵွၵ်း ၶွၵ်ႈမူးၶွၵ်ႈပေႇ သေၼႄဝႃႈႁဝ်းထီႇ ပေႃးၼႆၸိုင် ႁဵတ်းသၢင်ႈၼႃႈၵၢၼ်သင်ၵေႃႈ တိုၼ်းၸၢင်ႈတူၵ်းသုမ်းယွၼ်ႉမၼ်းၼႆယဝ်ႉ။ သင်ဝႃႈလႆႈလဵၼ်ႈၵေႃႈၺႃး ၵူၼ်းၵေႃႉဢၼ်လီ ပေႃးၼႆၸိုင် ၵၢၼ်ငၢၼ်းႁဝ်းၵေႃႈ တေၸဵဝ်းႁွတ်ႈထိုင်တီႈသေဢမ်ႇၵႃး တိုၼ်းသုတ်းမႃးၵေႃႈ ၸၢင်ႈဢွၼ်ႁဝ်းႁွတ်ႈတီႈၵတ်းယဵၼ်ထႅင်ႈလူးၵွၼ်ႇ။ ၵွပ်ႈၼၼ်လႄႈ ဢူၺ်းၵေႃႉလီဢၼ်ဝႃႈၼၼ်ႉ တိုၼ်းလူဝ်ႇလႆႈမီးဝႆႉ။ ၵူၼ်းႁဝ်းၼိုင်ႈၵေႃႉၼႆႉ ပေႃးဝႃႈႁဝ်းလႆႈထူပ်းဢူၺ်းၵေႃႉလီ ပေႃးၼႆၸိုင် ႁဝ်းၸၢင်ႈယိူင်ႈၸွမ်းလွင်ႈတူင်ႉၼိုင်ၶဝ်လႄႈ ႁဝ်းၵေႃႈၸၢင်ႈပဵၼ်ၵူၼ်းလီၸွမ်းၶဝ်လႆႈ။ ဢိင်ၼိူဝ်လွင်ႈတၢင်းႁဵတ်းတၢင်းသၢင်ႈဢူၺ်းၵေႃႉၸဝ်ႈၵဝ်ႇသေ ၸၢင်ႈပဵၼ်ႁႅင်းၸႂ်ၸဝ်ႈၵဝ်ႇပႃးထႅင်ႈၵွၼ်ႇ။ ဢူၺ်းၵေႃႉလီဢၼ်ဝႃႈၼႆႉ ၽႂ်ၽႂ်ၵေႃႈၶႂ်ႈႁဵတ်းၵေႃႈ ၶႂ်ႈထူပ်းၺႃးလွၼ်ႉလွၼ်ႉ။ ၵူၺ်းၵႃႈ ၸွင်ႇၸဝ်ႈၵဝ်ႇသမ်ႉတေပဵၼ်ဢူၺ်းၵေႃႉလီ တွၼ်ႈတႃႇပိူၼ်ႈႁိုဝ် ဢၼ်ဝႃႈၼၼ်ႉတႄႉၵေႃႈ လူဝ်ႇလႆႈဝူၼ်ႉထႅင်ႈပႃးၵွၼ်ႇ။ ဢူၺ်းၵေႃႉလီဢၼ်ဝႃႈၼၼ်ႉ ပေႃးတေတူၺ်းတီႈတိူၵ်ႈတိူၵ်ႈမၼ်း ပေႃးၼႆၸိုင် ပဵၵ်ႉသမ်ႉဝႃႈ ၸဝ်ႈၵဝ်ႇဢမ်ႇလႆႈတၢင်းၸွႆႈထႅမ်ဢီႈသင်တီႈၶဝ်သေတႃႉၵေႃႈ သင်ဝႃႈၵေႃႉၼိုင်ႈလႄႈၵေႃႉၼိုင်ႈ မေႃပွင်ႇၸႂ်ၼိူဝ်ၵၼ် ပေႃးၼႆၸိုင် ပဵၼ်လွင်ႈၵတ်းယဵၼ်တင်းသွင်ၽၢႆႇယူႇ။ ႁဝ်းမႃးတူၺ်းၶိုၼ်း မိူၼ်ၼင်ႇပေႃႈမႄႈႁဝ်း ပဵၼ်ၵေႃႉၼႄပၼ်သဵၼ်ႈတၢင်းႁဝ်းမႃးလႄႈ ၵေႃႈသင်ႇသွၼ်ပၼ်ႁဝ်းမႃး တင်ႈတႄႇလဵၵ်ႉတေႃႇယႂ်ႇၼႆႉ ၶဝ်ၵေႃႈဢမ်ႇမုင်ႈမွင်းသင်တီႈႁဝ်းၵႃႈႁိုဝ်။ ၵူၺ်းၵႃႈ သင်ဝႃႈႁဝ်းၵေႃႈပဵၼ်လုၵ်ႈလၢင်း သမ်ႉၶိုၼ်းမေႃပွင်ႇၸႂ်ၼိူဝ်ၶဝ်သေ မေႃတွပ်ႇၵုင်ႇၶဝ်ၶိုၼ်း ပေႃးၼႆၸိုင် ဢၼ်ၼႆႉလႆႈဝႃႈၶဝ်ပဵၼ် လုၵ်ႈလီလၢင်းၵႃႈ ဝႃႈငၢႆႈထွမ်ႇၵႂၢမ်းလႄႈ လုၵ်ႈလၢင်းၵေႃႉဢၼ်ႁူႉႁၼ်ထိုင် ၵုင်ႇမုၼ်း မုၼ်ငဝ်းပေႃႈမႄႈတႄႉတႄႉၼၼ်ႉယဝ်ႉ။ ယွၼ်ႉၼၼ်လႄႈ ၵဵဝ်ႇလူၺ်ႈလွင်ႈဢၼ်လႆႈၸိုဝ်ႈဝႃႈ ပေႃးထူပ်းဢူၺ်းၵေႃႉလီ ၸၢင်ႈဢွၼ်ပူၼ်ႉတၢင်းၶီ ဢၼ်ဝႃႈၼၼ်ႉ တေလၢတ်ႈၼႄပီႈၼွင်ႉၵႂႃႇထႅင်ႈယူႇ။ ဢူၺ်းၵေႃႉလီၼႆႉ ပဵၼ်ႁိုဝ်ဝႆႉ။ ဢူၺ်းၵေႃႉဢၼ်ဝႃႈၼႆႉ ပေႃးဝူၼ်ႉတူၺ်း တေလႆႈႁၼ်ဢူၺ်းၵေႃႉမိူဝ်ႈလဵၵ်ႉ ပၢၼ်မိူဝ်ႈသိၵ်ႉႁိၵ်ႉ ပၢၼ်ၶိုၼ်ႈႁဵၼ်းႁူမ်ႈၵၼ်လႄႈ ပၢၼ်ႁဵတ်းပၢႆးမၢၵ်ႈမီးႁူမ်ႈၵၼ် တႄႇၵႂႃႇၸိူဝ်းၼႆႉ လီဢိၵ်ႇၸႃႉမီးမႃးၼင်ႇၵၼ်ယဝ်ႉ။ ၵူၺ်းၵႃႈ ဢူၺ်းၵေႃႉလီၸၢတ်ႈၸၢင်ႇဢၼ်ဝႃႈၼၼ်ႉ လူဝ်ႇလႆႈပဵၼ်ဢူၺ်းၵေႃႉဢၼ်မီးသၸ်ႉၸႃႇၼိူဝ်ၵၼ် မေႃပွင်ႇၸႂ်ၼိူဝ်ၵၼ် သိုဝ်ႈယူဝ်းတေႃႇၵၼ်လႄႈ မေႃၸွႆႈထႅမ်ၵၼ်။ သင်ဝႃႈၸဝ်ႈၵဝ်ႇထူပ်းလွင်ႈဢွင်ႇမၢၼ် ၼႂ်းၽဝၸူဝ်ႈပၢၼ်ၵေႃႈ ႁႂ်ႈမေႃႁူမ်ၸူမ်းပဵၼ်မုတိတႃႇၸွမ်း။ သင်ၺႃးမိူဝ်ႈၸဝ်ႈၵဝ်ႇထူပ်းတၢင်းယၢပ်ႇၽိုတ်ႇၵေႃႈ မီးၸႂ်ဢဵတ်းလူၵရုၼႃႇသေ လူမ်းလႃးတူၺ်းထိုင်ၸဝ်ႈၵဝ်ႇၸိူဝ်းၼႆႉ။ ႁႂ်ႈပေႃးလႆႈထူပ်းဢူၺ်းၵေႃႉလီၼၼ်ႉ ဢမ်ႇထုၵ်ႇလီလႆႈဝႆႉၸႂ်ဝႃႈ ၵေႃႉၼႆႉဢႃႇယုယႂ်ႇသေႁဝ်း ၵေႃႉၼႆႉဢႃႇယုလဵၵ်ႉသေႁဝ်းၼႆသေ လိူၵ်ႈႁႃႁဵတ်းၵေႃႉ။ ပိူင်လူင်မၼ်းတႄႉ ဢူၺ်းၵေႃႉဢၼ်ၸဝ်ႈၵဝ်ႇႁဵတ်းၵေႃႉၼၼ်ႉ သင်ဝႃႈၶဝ်မီးၸႂ်လီတေႃႇႁဝ်း မီးတၢင်းယၢမ်ႈလီပေႃးၼႆၸိုင် တေလႆႈဝႃႈၸဝ်ႈၵဝ်ႇလႆႈထူပ်းဢူၺ်းၵေႃႉလီယဝ်ႉ။ ဢူၺ်းၵေႃႉဢၼ်ၸဝ်ႈၵဝ်ႇထုၵ်ႇလီလႆႈဝႄႈၼၼ်ႉတႄႉၵေႃႈ မိူၼ်ၼင်ႇဢူၺ်းၵေႃႉသူပ်းဝၢၼ်ၵူၼ်ႈသူမ်ႈ ဢၼ်ၸၢင်ႈႁဵတ်းႁႂ်ႈၸဝ်ႈၵဝ်ႇလႆႈတူၵ်းသုမ်း ယွၼ်ႉမၼ်းၼၼ်ႉယဝ်ႉ။ ဢူၺ်းၵေႃႉဢမ်ႇလီ ၸၢင်ႈဢွၼ်ထူပ်းတၢင်းၶီ။ မိူၼ်ၼင်ႇၵႂၢမ်းထုၵ်ႇတႆးႁဝ်းမီးဝႆႉဝႃႈ ပေႃးႁဵတ်းၵေႃႉၵူၼ်းၽိတ်း ပၵ်းၶိတ်းတူၵ်းဢပႄႇၼႆၼၼ်ႉ ပေႃးမႃးဝူၼ်ႉတူၺ်း မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼၼ်ႉၵေႃႈ တေလႆႈႁၼ်မိူၼ်ၸိူင်ႉၼင်ႇ ၸဝ်ႈၸၢႆးဢၸႃႇတသတ်ႉ လႆႈႁဵတ်းၵေႃႉၺႃးၸဝ်ႈတေႇဝတၢတ်ႈလႄႈ ထိုင်တီႈပေႃးလႆႈႁႅမ်တၢႆပေႃႈမၼ်းၸၢႆး ဢၼ်ပဵၼ်ၸဝ်ႈႁေႃၶမ်းလူင် ပိင်ႇပိသႃႇရၼၼ်ႉယဝ်ႉ။ ဢၼ်လႆႈႁႅမ်ပေႃႈမၼ်းတၢႆၼၼ်ႉ ၶဝ်ႈပႃးၼႂ်းတၢင်းၽိတ်းယႂ်ႇလူင် ဢၼ်မီးၸိုဝ်ႈဝႃႈ ပၼ်ႇၸႃႇၼၼ်ႇတရိယ ၵၢမ်ႇႁႃႈပိူင်ၼၼ်ႉလႄႈ ၽိူဝ်ႇထိုင်ၵမ်းမၼ်းၸၢႆးလႆႈပဵၼ်ပေႃႈၵူၼ်းမႃးၵေႃႉၼိုင်ႈၼၼ်ႉ ၸင်ႇလႆႈဝူၼ်ႉမႅၼ်ႈဝႃႈ ၵဝ်ႁၵ်ႉလုၵ်ႈၵဝ်တၢၼ်ႇၼႆႉ ပေႃႈၵဝ်လူး တေႁၵ်ႉၵဝ်မိူၼ်ၵဝ်ႁၵ်ႉလုၵ်ႈၵဝ်ၼႆႉယူႇႁိုဝ်ၼႆ ၸင်ႇၵႂႃႇထၢမ်မႄႈမၼ်း ႁႂ်ႈတွပ်ႇၵႄႈပၼ် ဢၼ်ၶႂ်ႈႁူႉၼၼ်ႉလႄႈ မႄႈမၼ်းၸၢႆးၵေႃႈလၢတ်ႈၼႄဝႃႈ မိူဝ်ႈမႂ်းၵေႃႉလဵၵ်ႉၼၼ်ႉ ၵွပ်ႈမႂ်းပဵၼ်မိုဝ်းၸဵပ်းဢူမ်ၼွင် လႄႈ ၼင်ႇႁိုဝ်မႂ်းၸၢႆးပေႃးတေၼွၼ်းလပ်းလႆႈလီၼၼ်ႉ ပေႃႈသူလႆႈဢူမ်ၼိဝ်ႉမိုဝ်းမႂ်းဝႆႉသေၼွၼ်း ထိုင်တီႈၼွင်မိုဝ်းမႂ်းပေႃးတႅၵ်ႇ ၶဝ်ႈၵူင်ၶေႃးပေႃႈသူၵွၼ်ႇဢိူဝ်ႈ ၼႆသေ ၽိူဝ်ႇလႆႈႁပ်ႉႁူႉယဝ်ႉၵေႃႈ ပဵၼ်ဢၼ်တူၵ်းၸႂ်ႁႅင်းၼႃႇ။ ၶႂ်ႈႁၼ်ၼႃႈပေႃႈၼႃႇလႄႈ ၽွင်းတိုၵ်ႉထၢမ်ႁႃယူႇၼၼ်ႉ လႆႈငိၼ်းၶၢဝ်ႇဝႃႈ ပေႃႈမၼ်းၸၢႆးတၢႆၵႂႃႇ ဢမ်ႇပေႃးတၼ်းႁိုင်သင်ၼႆၵူၺ်း ပဵၼ်ဢၼ်တူၵ်းၸႂ် တိူဝ်ႉၸႂ် ၼႅင်ႈၸႂ်တႄႉတႄႉဝႃႈ တၢင်းၽိတ်းယႂ်ႇလူင် ဢၼ်လႆႈဢဝ်ပေႃႈမၼ်းၸၢႆးတၢႆၼၼ်ႉ ထိုင်တီႈပေႃးလႆႈတူၵ်းငရၢႆးဢဝီႇၸိၵႂႃႇယူႇယဝ်ႉ။ ပေႃးထူပ်းဢူၺ်းၵေႃႉလီ ႁွတ်ႈမိူင်းၽီၼိပ်ႉပၢၼ်ႇ။ ၵမ်းၼႆႉ ႁဝ်းမႃးတူၺ်းၶိုၼ်း ဢၼ်လႆႈထူပ်းဢူၺ်းၵေႃႉလီလႄႈ လႆႈထူပ်းႁၼ်ထမ်းတြႃးၸိုဝ်ႈၸႂ်ႈ မၢၼ်ႇမႅၼ်ႈ ၶၼ်ၶၼ်ၽႂ်းၽႂ်း တေလႆႈႁၼ်ၼေႃႇလွင်းၸဝ်ႈသႃႇရိပုတ်ႉတရႃႇ ဢမ်ႇၼၼ် ၸဝ်ႈဢုပတိတ်ႉသလႄႈ ၼေႃႇလွင်းၸဝ်ႈမႁႃႇမွၵ်ႉၵလၢၼ်ႇ ဢမ်ႇၼၼ် ၸဝ်ႈၵေႃးလိတ။ ၶႃသွင်ၵေႃႉၼႆႉ ပဵၼ်ဢူၺ်းၵေႃႉလီၵၼ်မႃး တင်ႈတႄႇၸဵမ်မိူဝ်ႈလဵၵ်ႉ တေႃႇပေႃးလႆႈမႃးပဵၼ်တပႄး ၽၢႆႇသၢႆႉၽၢႆႇၶႂႃ ၽြႃးပဵၼ်ၸဝ်ႈၵေႃးတမႁဝ်းၼၼ်ႉယူႇယဝ်ႉ။ တင်ႈတႄႇမိူဝ်ႈၶႃသွင်ၵေႃႉ တိုၵ်ႉပဵၼ်ၽဝၵူၼ်းႁိူၼ်း ၽွင်းတိုၵ်ႉသွၵ်ႈႁႃတြႃးထူးတြႃးမျၢတ်ႈ ၶႂ်ႈထူပ်းၺႃးတြႃးၸႅတ်ႈၸၢင်ႇၼၼ်ႉ မီးဝၼ်းၼိုင်ႈ ၽွင်းၶႃသွင်ၵေႃႉ တေၽႄတၢင်းၵၼ် သွၵ်ႈႁႃတြႃးၼၼ်ႉ ၶႃသွင်ၵေႃႉလႆႈပၼ်ၵႂၢမ်းမၼ်ႈတီႈၵၼ်ဝႃႈ ၽႂ်ထူပ်းႁၼ်တြႃးဢွၼ်တၢင်းၽႂ်ၵေႃႈ ၶိုၼ်းမႃးမွၵ်ႇလၢတ်ႈပၼ်ၵၼ်ၼႆယဝ်ႉ။ ထိုင်မႃးဝၼ်းၼိုင်ႈ ၸဝ်ႈဢုပတိတ်ႉသ လႆႈၵႂႃႇထူပ်းႁၼ် ၸဝ်ႈဢသသိ ဢၼ်ပႃးလဵၵ်ႉသေပိူၼ်ႈ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈ။ မၼ်းၸၢႆးလႆႈႁၼ် ၸဝ်ႈဢသသိ ပႆတၢင်းမီးသမႃႇထိလီလႄႈ လႅပ်ႈတေပဵၼ်ၸဝ်ႈဢၼ်ႁူႉႁၼ်တြႃးပႃးၼိုင်ႈယူႇ ဝူၼ်ႉၼင်ႇၼႆသေ မိူဝ်ႈတေထိုင်ၶၢဝ်းသုင်းသွမ်း ၸဝ်ႈဢသသိၼၼ်ႉ မၼ်းၸၢႆးၸင်ႇၵႂႃႇသိူဝ်ႇတီႈၼင်ႈပၼ်သေ ယွၼ်းထၢမ်ၸဝ်ႈဢသသိဝႃႈ ယိူင်းဢၢၼ်းသင်သေ ၸဝ်ႈႁဝ်းၼုင်ႈၽႃႈလိူင်ၶႃႈ။ ၸဝ်ႈႁဝ်းပဵၼ်ၽႂ် လုၵ်ႉတီႈလႂ်မႃး ယဝ်ႉၵေႃႈ ၸဝ်ႈႁဝ်းႁူႉတြႃးဢၼ်လႂ်ၶႃႈ။ ၶႅၼ်းတေႃႈ ၸဝ်ႈႁဝ်းႁေႃးပၼ်ၶႃႈတပႄး တြႃးဢၼ်ၸဝ်ႈႁဝ်းႁူႉၼၼ်ႉသေၵမ်းၼႆသေ ၸဝ်ႈဢသသိၵေႃႈ ၸင်ႇတွပ်ႇဝႃႈ တြႃးဢၼ်ၸဝ်ႈႁူႉၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ။ ၵဝ်ၸဝ်ႈဢမ်ႇၸၢင်ႈႁေႃးပၼ်မႂ်း။ သြႃႇၵဝ်ၸဝ်ႈတႄႉ ပဵၼ်ၽြႃးပဵၼ်ၸဝ်ႈၵေႃးတမ မၼ်းၸဝ်ႈယူႇဝႆႉတီႈၵျွင်းဝေႇလုဝုၼ်ႇဢိူဝ်ႈ။ မိူဝ်းၸူးမၼ်းၸဝ်ႈလႄႈ ၸဝ်ႈဢသသိၵေႃႈ လၢတ်ႈၼႄပၼ်ၼင်ႇၼၼ်ယဝ်ႉ။ မၼ်းၸၢႆးၵေႃႈ ယွၼ်ႉၶႂ်ႈထွမ်ႇၶႂ်ႈငိၼ်းတြႃးၼႃႇလႄႈ ၸင်ႇၶိုၼ်းယွၼ်းထႅင်ႈၵမ်းသွင်ဝႃႈ ပဵၼ်ႁိုဝ်ၵေႃႈယဝ်ႉ ၸဝ်ႈႁဝ်းႁေႃးၼႄပၼ်ၶႃႈလႃႈ။ ႁေႃးပၼ်တီႈၵႅပ်ႈမၼ်းၵူၺ်းၵေႃႈလႆႈယူႇ ၼႆထႅင်ႈယူႇ။ ၸဝ်ႈဢသသိၵေႃႈ ၸင်ႇႁေႃးၼႄဝႃႈ ယေ ထမ်ႇမႃႇ ႁေတုပပ်ႉၽဝႃႇ တေသမ်ႇ ႁေတုင်ႇ တထႃႇၵတေႃး ၼႆတႄႇၵႂႃႇ။ ဝၢႆးသေ ၸဝ်ႈဢသသိ ႁေႃးတြႃးပၼ်မၼ်းၸၢႆးၵႂႃႇၼၼ်ႉ မၼ်းၸၢႆးၵေႃႈ လႆႈတြႃးထူးတြႃးမျၢတ်ႈၵႂႃႇသေ ၸဝ်ႈဢသသိ သိုပ်ႇလၢတ်ႈထႅင်ႈဝႃႈ တေႁွင်ႉမၼ်းၸၢႆး မိူဝ်းၸူးတီႈၽြႃးပဵၼ်ၸဝ်ႈ တီႈၵျွင်းဝေႇလုဝုၼ်ႇၼႆလႄႈ မၼ်းၸၢႆးၸင်ႇတွပ်ႇဝႃႈ ၸဝ်ႈႁဝ်း မိူဝ်းထႃႈဢွၼ်တၢင်းၶႃႈလႄႈ။ ၵွပ်ႈဝႃႈ ၶႃႈႁဝ်းလႆႈပၼ်ၵႂၢမ်းမၼ်ႈဝႆႉတီႈဢူၺ်းၵေႃႉၶႃႈ၊ ၶႃႈတေၵႂႃႇႁွင်ႉမၼ်းၸၢႆးဢေႃႈ ၼႆသေ ၸင်ႇယုၵ်ႉမိုဝ်းတၢင်ႇသီႈမွမ်ႈၸွမ်ႁူဝ် ၶုပ်းဝႆႈသၢမ်ၵမ်းယဝ်ႉ ဢွၵ်ႇၵႂႃႇႁႃဢူၺ်းၵေႃႉမၼ်းၸၢႆးၵမ်းလဵဝ်ယဝ်ႉ။ ဝၢႆးသေမၼ်းၸၢႆးဢွၵ်ႇၵႂႃႇ ဢမ်ႇပေႃးတၼ်းႁိုင်သင် လႆႈထူပ်းၺႃးႁၼ်ဢူၺ်းၵေႃႉမၼ်းၸၢႆး ၼႂ်းထိူၼ်ႇတီႈၼိုင်ႈ။ ၸၢႆးၵေႃးလိတၵေႃႈ ၸင်ႇထၢမ်ဝႃႈ ၸဝ်ႈၵေႃႈလႆႈတြႃးထူးတြႃးမျၢတ်ႈၸိူင်ႉႁိုဝ်မႃးဢေႃႈ ၶိုၼ်းၶႆႈၼႄၶႃႈၽွင်ႈလူး ၼႆသေ ၶိုၼ်းယွၼ်းထွမ်ႇငိၼ်းဢဝ် တြႃးတီႈဢူၺ်းၵေႃႉမၼ်းၸၢႆးယူႇယဝ်ႉ။ ၸၢႆးဢုပတိသၵေႃႈ ၶိုၼ်းၶႆႈၼႄႁေႃးၼႄ ဢၼ်မၼ်းၸၢႆးလႆႈႁူႉလႆႈငိၼ်းမႃး တီႈၸဝ်ႈဢသသိၼၼ်ႉ တင်းသဵင်ႈလႄႈ ဝၢႆးတြႃးသုတ်းၵႂႃႇၼၼ်ႉ ၸၢႆးၵေႃးလိတၵေႃႈ လႆႈတြႃးထူးတြႃးမျၢတ်ႈၵႂႃႇမိူၼ်ၵၼ်လႄႈ ၶႃသွင်ၵေႃႉ ၸင်ႇဢွၼ်ၵၼ်မိူဝ်းၸူးၽြႃးပဵၼ်ၸဝ်ႈ တီႈၵျွင်းဝေႇလုဝုၼ်ႇယူႇယဝ်ႉ။ ၽွင်းၼၼ်ႉ ၽြႃးပဵၼ်ၸဝ်ႈၵေႃႈ ႁူႉလွင်ႈပဵၼ်သွင်ၵေႃႉယဝ်ႉလႄႈ ယုၵ်ႉယွင်ႈဢဝ်ၶႃသွင်ၵေႃႉ ၶိုၼ်ႈပဵၼ်ရႁၢၼ်း ၶဝ်ႈထမ်းၼႂ်းသႃႇသၼႃႇ ႁဵတ်းပဵၼ်တပႄးၸဝ်ႈၵႂႃႇယူႇယဝ်ႉ။ ပေႃးႁဝ်းမႃးတူၺ်းၶိုၼ်း ပိုၼ်းၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမႁႃႇမွၵ်ႉၵလၢၼ်ႇၼႆၸိုင် ၸွမ်းၼင်ႇၶႃသွင်ၵေႃႉ လႆႈပၼ်ၵႂၢမ်းမၼ်ႈ ၵတိသၸ်ႉၸႃႇ တီႈၵၼ်ဝႆႉၼၼ်ႉၵေႃႈ ဢမ်ႇလူႉဢမ်ႇလႅဝ်သင်သေဢမ်ႇၵႃး လိုၼ်းသုတ်းမႃးၵေႃႈ လႆႈၶဝ်ႈပဵၼ်ရႁၢၼ်းတႃႇ ပဵၼ်ၸဝ်ႈဢၼ်မီးၺၢၼ်ႇပိင်ႇၺႃႇယႂ်ႇလႄႈ မီးဢူႈၽုင်းယႂ်ႇ ၵိုၵ်းပိုၼ်းဝႆႉၼႂ်းသႃႇသၼႃႇၽြႃးပဵၼ်ၸဝ်ႈယူႇယဝ်ႉ။ ၵွပ်ႈၼၼ်လႄႈ ဢူၺ်းၵေႃႉလီဢၼ်ဝႃႈၼၼ်ႉ ႁဵတ်းၵၢၼ်သင်သေဢမ်ႇဝႃႈ ပဵၼ်ဢၼ်လမ်ႇလွင်ႈတႃႇၵူၼ်းႁဝ်းတႄႉတႄႉ။ ၼႂ်းၸရႃႇၼမိတ်ႉတသုတ်ႈၼၼ်ႉၵေႃႈ ၸဝ်ႈဢႃႇၼၼ်ႇတႃႇဝႃႈ ပေႃးမီးဢူၺ်းၵေႃႉလီၼႆ ၵၢၼ်ၸဝ်ႈၵဝ်ႇယဝ်ႉၵႂႃႇလႆႈၶိုင်ႈၼိုင်ႈၼႆယူႇ။ ၽြႃးပဵၼ်ၸဝ်ႈသင်ႇဝႃႈ ၸဝ်ႈဢႃႇၼၼ်ႇတႃႇဢိူၺ်း ဢမ်ႇၵွမ်ႉဝႃႈၼိုင်ႈၶိုင်ႈၵူၺ်း ပေႃးဝႃႈႁဝ်းမီးဢူၺ်းၵေႃႉလီၼႆၸိုင် ၵၢၼ်ႁဝ်းၼၼ်ႉၵေႃႈ ယဝ်ႉၵႂႃႇလႆႈတင်းမူတ်းၵေႃႈ ၸၢင်ႈပဵၼ်လႆႈၵွၼ်ႇဢိူဝ်ႈ ၼႆယဝ်ႉ။ ယွၼ်ႉၼၼ်လႄႈ ၸွမ်းၼင်ႇလႆႈပၼ်ႁူဝ်ၶေႃႈ ပေႃးထူပ်းဢူၺ်းၵေႃႉလီ ၸၢင်ႈဢွၼ်ပူၼ်ႉတၢင်းၶီၼႆၼၼ်ႉ ၸင်ႇလႆႈဢိင်ဢဝ်ပိုၼ်း ၼေႃႇလွင်းၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမႁႃႇမွၵ်ႉၵလၢၼ်ႇၼႆႉသေ မႃးလၢတ်ႈၼႄပီႈၼွင်ႉၶဝ်ယူႇ။ လိုၼ်းသုတ်းမႃးၵေႃႈ ၸွမ်းၼင်ႇ ဢၼ်လႆႈလၢတ်ႈၼႄမႃးတင်းသဵင်ႈ ၵဵဝ်ႇလူၺ်ႈလွင်ႈဢူၺ်းၵေႃႉလီလႄႈ ၶႂ်ႈမၢႆထိုင်ဝႃႈ ဢူၺ်းၵေႃႉလီဢၼ်ဝႃႈၼၼ်ႉ လမ်ႇလွင်ႈတႃႇၸၢတ်ႈပၢၼ်ၸဝ်ႈၵဝ်ႇတႄႉတႄႉ မိူၼ်ၼင်ႇၼေႃႇလွင်းၸဝ်ႈမႁႃႇမွၵ်ႉၵလၢၼ်ႇ ငဝ်ႈတႄႇမၼ်း ဢိင်ၼိူဝ်မၼ်းၸဝ်ႈမီးမုၼ်ၵမ်ႇပႃႇရမီႇဝၼ်းလင်သေဢမ်ႇၵႃး သမ်ႉၶိုၼ်းလႆႈထူပ်းၺႃးဢူၺ်းၵေႃႉလီ တင်းၼေႃႇလွင်းၸဝ်ႈသႃႇရိပုတ်ႉတရႃႇထႅင်ႈလႄႈ ၸင်ႇၸဵဝ်းလႆႈ ထူပ်းတြႃးထူးတြႃးမျၢတ်ႈၼၼ်ႉ။ ၵွပ်ႈၼၼ်လႄႈ မုင်ႈမွင်းဝႃႈ တေပဵၼ်တၢင်းႁူႉတၢင်းႁၼ် တွၼ်ႈတႃႇပီႈၼွင်ႉႁဝ်းၶဝ်ယူႇၼႆ ယုမ်ႇယမ်ဝႃႈၼင်ႇၼႆ။ ဢေႃႈၶႃႈ ၶွပ်ႈၸႂ်ထိုင်ပီႈၼွင်ႉၶဝ်ၵူႈၵေႃႉၶႃႈ။